မႂ်ႇသုင်ၶႃႈ ပီႈမုၼ်။ ၶႃႈ မႂ်ႇသုင်။ ဢေႃႈ ၶႂ်ႈၶဝ်ႈႁွင်ႈၼမ်ႉဢႃႈ။ မီးသီႇရိ။ ဢေႃႈ မီးမိူင်းၶႄႇ။ မိူင်းၶႄႇၼေႃႈ။ ၼၼ်ႉ ဢၼ်ၼၼ်ႉ တေၵႂႃႇလႂ်ၶႃႈၼႃႇ။ တေၵႂႃႇၶဝ်ႈႁွင်ႈၼမ်ႉ။ ဢေႃႈၶႃႈ ဢေႃႈၶႃႈ ႁဝ်းၵႂႃႇႁွင်ႈၼမ်ႉၶႃႈၼေႃႈ။ ၸိူင်ႉၼၼ် ႁွင်ႈၼမ်ႉ ၵူၼ်းယိင်းၵူၼ်းၸၢႆး ၵႂႃႇၵေႃႈ ဢဝ် ဢဝ်မႃးၵူၼ်းၸၢႆးလေႃႇ။ ၵႂႃႇၵူၼ်းယိင်းတၢင်းလႂ် ၵူၼ်းယိင်းတၢင်း ၵႂႃႇၵူၼ်းယိင်းတၢင်း ၵူၼ်းယိင်းတၢင်း။ ၵူၼ်းယိင်းတၢင်း။ ဢေႃႈ ၵႂႃႇတူၺ်းႁွင်ႈၼမ်ႉၵူၼ်းယိင်း ၵူၼ်းယိင်းၼႃႇ။ ဢၼ်ၼႆႉ ဢဝ်ႁွင်ႈၼမ်ႉၵူၼ်းယိင်းၶႃႈၼႃႇ။ ဢေႃႈ ႁွင်ႈၼမ်ႉၵူၼ်းယိင်း။ ၶဝ်ႈၶႃႈလူး။ ဢဝ် ၼႆႉ ၶဝ်ႈလႆႈၼႆႉ ၶဝ်ႈလီ ၶဝ်ႈၶႃႈ မႅၼ်ႉၼႃႇၼႃႇ ပၵ်းတူမီးလႄႈၼေႃႈ။ ပေႃးမၼ်းၼင်ႇၼႆၵေႃႈ ႁၼ်ၼေႃႈ။ သုတ်းယွတ်ႈလႄႈ ဢၼ်ၼႆႉ ႁွင်ႈၼမ်ႉမႄႈယိင်းၶႃႈၼႃႇ။ ဢူဝ်ႈ တၢႆလေႃႇ ၵေႃႈမႃး ၶဝ်ႈပႆလႄႈၼႃႇ။ ဢလူဝ်း တၢႆၵေႃႈ ၸိူင်ႉၼႆၼႃႇ။ ဢလူဝ်း ၵႂႃႇႁႃတူၺ်း ႁွင်ႈၼမ်ႉၵူၼ်းၸၢႆးၵမ်းၼႆႉၶႃႈ ႁွင်ႈၼမ်ႉၵူၼ်းၸၢႆး။ ဢေႃႈၶႃႈ ၵေႃႈၼမ်ႉၵူၼ်းၸၢႆးၶႃႈ။ ယဝ်ႉ မီးၵူၼ်းၶဝ်ႈၵမ်း မီးၵူၼ်းၶဝ်ႈ။ ဢေႃႈ ပီႈၸၢႆးလႅၼ် ၼႆႉၶဝ်ႈလူး။ ဢလူဝ်း ပၵ်းတူမီးလႄႈၼႃႇ ပၵ်းတူမီးလႄႈ။ ဢလူဝ်း ၸႃႉ။